ၼၼ်ႉၶႃႈ ၸဝ်ႈၶႃႈသူ သူ ၵွပ်ႈပိူဝ်ႈပဵၼ်တီႈယိူင်းဢၢၼ်း ဢၼ်ၽြႃးပဵၼ်ၸဝ်ႈ ဢသူႇသူႇ ပွင်ႇပေႃႇတွင်ႇမူႇၵႂႃႇသေယဝ်ႉ ၸိူဝ်းဢၼ်ၵျႃႉၶဝ်ႈ ၼိပ်ႉပၢၼ်ႇၵႂႃႇ တင်းမူတ်းတင်းသဵင်ႈၼႆႉ သဵၼ်ႈတၢင်းဢၼ်လဵဝ်ၵၼ် မူတ်းမူတ်းသဵင်ႈသဵင်ႈၼႆႉ တေလႆႈပွင်ႇၸႂ်ဝႆႉၸိူင်ႉၼႆၼေႃႈ။ ယူႇသင်ထၢင်ႇဝႃႈ ၽြႃးပဵၼ်ၸဝ်ႈသူၼၼ်ႉ ၵျၢင်ႉၸိူင်ႉၼႆ၊ ၽြႃးပဵၼ်ၸဝ်ႈသူၼႆႉ ၵျၢင်ႉၸိူင်ႉၼႆ၊ ၽြႃးပဵၼ်ၸဝ်ႈသူၼႆႉ ၵျၢင်ႉသဵတ်ႈၸႃႇႁႃႈပႃး၊ သဵတ်ႈၸႃႇႁူၵ်းပႃး၊ သဵတ်ႈၸႃႇသၢမ်ပႃးၼႆ ယူႇထၢင်ႇဝႃႈၸိူင်ႉၼႆ။ ၶႂ်ႈပဵၼ်ၽြႃးသူလႂ် ပဵၼ်ဢၼ်ၵႂၢင်ႈပေႃႇတေႃႇမူႇၼႂ်းသႃႇသၼႃႇ ပုတ်ႉထႁဝ်းၼႆႉ တင်းမူတ်းတင်းသဵင်ႈ ပေႃးၼႆၸိုင် ၼႆႉ သဵၼ်ႈတၢင်းလဵဝ်ၵၼ် မူတ်းမူတ်းသဵင်ႈသဵင်ႈယဝ်ႉ။ ၵွပ်ႈပိူဝ်ႈမၼ်းပဵၼ်သဵၼ်ႈတၢင်းၵၼ် သဵၼ်ႈတၢင်းလဵဝ်ၵၼ် မူတ်းမူတ်းသဵင်ႈသဵင်ႈၼၼ်ႉ ၸိူဝ်းဢၼ်ႁဝ်းၸွမ်းၼွင်ႉၸွမ်းလင်ၶဝ်ၸဝ်ႈ သေလႄႈ တေၵျၢင်ႉတေၵမ်ၵႂႃႇၼႆၼႆၵေႃႈ ယႃႇပေႁႂ်ႈပေႃးလႆႈပွင်ႇၸႂ် တိုၼ်းၸႂ်တၼ်ၸႂ်ၼၼ်ႉ ႁႂ်ႈပေႃးပွင်ႇလႅင်းသေလႄႈ ၸိုၼ်ႈၸိုၼ်ႈသႂ်သႂ် ပွင်ႇပွင်ႇလႅင်းလႅင်း ႁႃသထႃႇၼၼ်ႉလႄႈ ၵျၢင်ႉၵမ်လႆႈၵႂႃႇ ငၢႆႈငၢႆႈလူမ်လူမ်ၼၼ်ႉ မၼ်းမီးတၢင်းသဵၼ်ႈ မၼ်းပဵၼ်တၢင်းဢၼ်လဵဝ်ၵၼ် မူတ်းမူတ်းသဵင်ႈသဵင်ႈ။ ၼႂ်းသဵၼ်ႈတၢင်းသႃႇသၼႃႇ တေႃႇမုၼ်ၶမ်းၽြႃးပဵၼ်ၸဝ်ႈ တၢင်းဢွၵ်ႇမူတ်းပူၼ်ႉလွတ်ႈၼႂ်းတၢင်းလႃႇဝတုၵ်ႉၶ မၼ်းမီးဢသၢၵ်ႈသီႇသၢၵ်ႈ။ ၼႂ်းဢသၢၵ်ႈသီႇသၢၵ်ႈၼႆႉ ပၵရိတႃႇဝၵ ဢေႇၵတႃႇဝၵ မႁႃႇတႃႇဝၵ ပိတ်ႉၸေႇၵပုတ်ႉထ သမ္မႃႇသမ်ႇပေႃးထိ။ ဢေႇၵတႃႇဝၵ ပႃးၼိုင်ႈ၊ ပၵရိတႃႇဝၵ ပႃးၼိုင်ႈ၊ မႁႃႇတႃႇဝၵ ပႃးၼိုင်ႈ၊ ပိတ်ႉၸေႇၵပုတ်ႉထ ပႃးၼိုင်ႈ၊ သမ္မႃႇသမ်ႇပေႃးထိ ပႃးၼိုင်ႈ။ ပွင်ႇၵၼ်မီးလၢႆပႃး၊ မီးႁႃႈပႃး။ ၼႂ်းၵႃႈႁႃႈပႃးၼႆႉ ဢေႇၵတႃႇဝၵ ဢၼ်ဝႃႈၼၼ်ႉ ဢေႇၵတႃႇဝၵ ပၵရိတႃႇဝၵ ၼႂ်းၵႃႈသၢင်ႈတႂ်ႈၼႆႉ ဢမ်ႇပႂ်ႉထႃႈထႅင်ႈ ပၼ်ႁႃ ၼိပ်ႉပၢၼ်ႇၼႆႉ လႆႈမိူဝ်ႈလဵဝ်ၵေႃႈ ဢဝ်မိူဝ်ႈလဵဝ်၊ လႆႈတီႈလဵဝ်ၵေႃႈ ဢဝ်တီႈလဵဝ်၊ လႆႈတီႈလဵဝ်ၵေႃႈ ၵႂႃႇတီႈလဵဝ်ယဝ်ႉ။ တႅပ်းတတ်းသုမ်းၽႅတ်ႈၸႂ်သေလႄႈ ၵျၢင်ႉၵမ် ပဵၼ်ပၵရိတႃႇဝၵ။ ဢေႇၵတႃႇဝၵ တူဝ်လဵဝ်ၶိင်းၵူၺ်း ၵျၢင်ႉၵမ် ဢဝ်သေလႄႈ ႁႂ်ႈလႆႈၼိပ်ႉပၢၼ်ႇ။ မႁႃႇတႃႇဝၵ တႃႇတေပဵၼ် ပိၵ်ႇသၢႆႉၶႂႃမိုဝ်း ၽြႃးပဵၼ်ၸဝ်ႈ မိူၼ်ၼင်ႇ ၸဝ်ႈသႃႇရိပုတ်ႉတရႃႇၶဝ် ၸဝ်ႈဢႃႇၼၼ်ႇတႃႇၶဝ် ၸဝ်ႈမွၵ်ႉၵလၢၼ်ႇၶဝ် ၸႃႉၵႂႃႇ ဢၼ်ပဵၼ်ပိၵ်ႇသၢႆႉၶႂႃမိုဝ်း ၽြႃးပဵၼ်ၸဝ်ႈ ယွၼ်းပဵၼ် သူးယွၼ်းပဵၼ် ပိၵ်ႇသၢႆႉၶႂႃမိုဝ်း ၽြႃးပဵၼ်ၸဝ်ႈ လႆႈဢေႇၵတႃႇ သိုဝ်ႈၽႂ်သိုဝ်ႈမၼ်း မိူၼ်ၼင်ႇ ထီႇရိမႃႉၶဝ် သင်ၶဝ် ၸိူဝ်းၼႆႉ ၸႃႉၵႂႃႇၼႆႉ ၸိူဝ်းၼၼ်ႉၼႃႇ ပဵၼ်မႁႃႇတႃႇဝၵၼႆႉ ထူပ်းၺႃးၽြႃးပဵၼ်ၸဝ်ႈသေလႄႈ ၸင်ႇတေလႆႈၼိပ်ႉပၢၼ်ႇ။ ပိတ်ႉၸေႇၵပုတ်ႉထ ပိတ်ႉၸေႇၵပုတ်ႉထၼႆႉ ပဵၼ်ၽြႃးဢွၼ်ႇ ပဵၼ်ၽြႃးသုင်ၼိုင်ႈၼင်ႇၵဝ်ႇ။ ၵူၺ်းၵႃႈ ပိတ်ႉၸေႇၵပုတ်ႉထၶဝ်ၸဝ်ႈၼႆႉ ဢမ်ႇႁေႃးတြႃး ဢမ်ႇႁေႃး ဢမ်ႇယူႇ ၼႃႇၵႃႇမီႇၽူဝ်ႇ။ သတုတ်ႉထ သၢင်ႈသီႇမႃး ပေႃးၼႆ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ ၼႆၵေႃႈ သီႇသၢင်ႈ သီႇမၵ်ႉ သီႇၽူဝ်ႇ။ ဢၼ်ဢယေး ၵႂၢင်ႈၶႂၢင်ယႂ်ႇလူင် ပုၼ်ႈသူၵဝ်ႁဝ်းႁႃးၼႆႉ ဢွၼ်တၢင်းသုတ်း ၼင်ႇဢၼ်သၢင်ႈမၼ်းမီးၼၼ်ႉ ၼႃႈၵၢၼ်မီးၼၼ်ႉ သၢင်ႈတႂ်ႈႁဝ်းပႆႇႁဵတ်းႁႄ တီႈၵေႃႈမိူဝ်းႁဵတ်းသၢင်ႈၼႆႉၼၼ်ႉ ၸၢင်ႈတေလႆႈႁိုဝ် ဢမ်ႇလႆႈ။ သၢင်ႈယဝ်ႉသၢင်ႈၼႆႉ မၼ်းမိူၼ်ၼင်ႇသိၵ်ႉၶုလႆႈယဝ်ႉ တေလႆႈႁဵတ်းၶိုၼ်ႈၵႂႃႇ သၢင်ႈလႂ်သၢင်ႈၼၼ်ႉ။ ၸင်ႇဝႃႈ သၢင်ႈဢၼ်ႁဝ်းလူဝ်ႇလႆႈႁဵတ်းတီႈလဵဝ်ၼႆႉ ဢဓိၵ ဢၼ်ဢယေးယႂ်ႇ ပုၼ်ႈတႃႇ ယေႃးၵီႇပုၵ်ႉၵူဝ်ႇ သူၵဝ်ႁဝ်းႁႃးၼႆႉ ပိတ်ႉၸုပၼ်ႇၵႃႇလၽဝ ဢၼ်ႁဝ်းလႆႈယူႇတီႈလဵဝ်ၼႆႉ ပထမ သၢင်ႈဢၼ်ပဵၼ် သေႃးတႃႇပတ်ႉတိမႅၵ်ႉ သေႃးတႃႇပတ်ႉတိၽူဝ်ႇၼႆႉၸိုင် ပေႃးဝႃႈႁဝ်းၵတ်းၸႂ်ၶတ်းၸႂ်သႂ်ႇၶေႃးၵျၢင်ႉၵမ်ပေႃးၼႆၸိုင် ပဵၼ်သၢင်ႈဢၼ်လႆႈထိုၵ်း ႁွတ်ႈထိုၵ်း ၽႅဝ်ထိုၵ်းယူႇ ဢမၢၼ်ႇ။ မိူၼ်ၼင်ႇဝႃႈ ပထမသၢင်ႈ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ သေႃးတႃႇပၼ်ႇပုၵ်ႉၵူဝ်ႇ ပဵၼ်လႆႈယဝ်ႉ ပေႃးၼႆ ၽဝႁဝ်းၼႆႉ ၸင်ႇတေတမ်းမၼ်ႈလႆႈ ၸင်ႇတေလိုမ်းၸႂ်လႆႈ ၸင်ႇတေၸိၵ်းၶျႃႉတမ်းၸႂ်လႆႈ ၸင်ႇတေၵတ်းယဵၼ်လႆႈ။ ဢၼ်ၵိုတ်းဝႆႉ သၢမ်မၵ်ႉသၢမ်ၽူဝ်ႇၼၼ်ႉ ဝႆႉသေၵွၼ်ႇ။ ဢၼ်ႁဝ်းလူဝ်ႇလႆႈတီႈလဵဝ်ၼႆႉ ပထမသၢင်ႈၼႆႉ သေႃးတႃႇပတ်ႉတိမႅၵ်ႉ သေႃးတႃႇပတ်ႉတိၽူဝ်ႇ သေႃးတႃႇပၼ်ႇပုၵ်ႉၵူဝ်ႇၼႆႉ ၼႆႉပဵၼ်ဢသၢင်ႈဢၼ်ႁဝ်းလူဝ်ႇလႆႈဢွၼ်တၢင်း။ ပေႃးႁဝ်းပႆႇလႆႈသၢင်ႈၼႆႉ ပေႃးၼႆ ႁဝ်းပႆႇၸိၵ်းၶျႃႉတမ်းၸႂ်ၵူၺ်း။ ႁဵတ်းသင်ပႆႇၸိၵ်းၶျႃႉတမ်းၸႂ်။ ပေႃးတၢင်းဝႃႈပႆႇလႆႈပထမသၢင်ႈၼႆ မိူၼ်ၵၼ်တင်းႁဝ်းပႆႇပိၵ်ႉလႆႈ ၽၵ်းတူငရၢႆး၊ မိူၼ်ၵၼ်တင်းႁဝ်းပႆႇမွတ်ႇၾႆး ဢပႄႇငရၢႆးလႆႈယဝ်ႉ။ တႄႇဝႃႈ ႁဝ်းပေႃးၸိၵ်းၶျႃႉတမ်းၸႂ် ႁႂ်ႈပေႃးလႆႈၵတ်းယဵၼ်ၸႂ် ပျေႃႇသဵဝ်ႈၸႂ်ၵႂႃႇလႆႈ ဢၼႃႇၵတ်ႈဝၼ်းၼႆႉ မိူဝ်းၼႃႈ ၼၼ်ႉၼႆႉ ပထမသၢင်ႈ ဢၼ်လူဝ်ႇႁဵတ်း လူဝ်ႇသၢင်ႈ လူဝ်ႇၵျၢင်ႉ လူဝ်ႇၵမ်ႇၼႆႉ ပဵၼ်ပထမ။ တႃႇလႆႈသေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ သေႃးတႃႇပၼ်ႇပုၵ်ႉၵူဝ်ႇၼႆႉ ပဵၼ်ပထမ။ ဢွၼ်တၢင်းသုတ်း ႁဝ်းလူဝ်ႇလႆႈႁဵတ်းၼႃႇ လူဝ်ႇလႆႈပွင်ႇၸႂ် သၢင်ႈၼႆႉ ပႆႇႁဵတ်းၼႆယဝ်ႉ တီႈၵႂႃႇမိူဝ်းႁဵတ်းသၢင်ႈ သွင် သၢမ် သီႇ ႁူၵ်း ၸဵတ်းၼၼ်ႉၵႂႃႇၼႆႉ ၶၢမ်ႈႁဵတ်းလႆႈၵႂႃႇၼႆႉ ၸၢင်ႈတေလႆႈႁိုဝ် ဢမ်ႇလႆႈ။ ၵွပ်ႈပိူဝ်ႈၼႆ ယေႃးၵီႇပုၵ်ႉၵူဝ်ႇ ၽူႈၵျၢင်ႉၵမ်တြႃးၶဝ် တင်းမူတ်းတင်းသဵင်ႈ ပေႃးတေမႃးႁႃတြႃး ပေႃးၼႆၸိုင် မိူၼ်ၼင်ႇဝႃႈ ၼႂ်းၵႃႈ သူးလူင်ႁႃႈပႃးၼႆႉ ပႃးလႂ်ၼႆၵေႃႈ ႁပ်ႉတႄႉတႄႉၼႆႉ မုင်ႈမွင်းတွင်းတႃ ပႂ်ႉထႃႈလူးထႅင်ႈၸိုင်ၸိုင် ၶၢမ်ႈမႃး သင်ႇသရႃႇဝုတ်ႉတုၵ်ႉၶလူင်ၼႆႉၵေႃႈ ယႂ်ႇယၢဝ်းၶၢဝ်းၵႂၢင်ႈ တၢင်းယႂ်ႇတၢင်းႁိုဝ် တၢင်းႁိုဝ် ၼႂ်းၶၢဝ်းတၢင်းလူင်ၸိူဝ်းၼႆႉၼႆၵေႃႈ ပေႃးတေမႃးတူၺ်းၼမ်ႉတွၼ်းၽွၼ်းလီ ဢၼ်ႁဝ်းလႆႈမႃးၶၼ်ႇထႃႇ လႆႈပဵၼ်ၶၼ်ႇထႃႇ လႆႈမီးၶၼ်ႇထႃႇလူင်ၼႆႉ ပေႃးဢဝ်သဵတ်ႈၸႃႇတြႃးမႃးတူၺ်းပေႃးၼႆ ၵႂႃႇမိူဝ်းလႆႈၶၼ်ႇထႃႇဢၼ်လႂ်ၵေႃႈ ပဵၼ်တုၵ်ႉၶ ၵိူတ်ႇတုၵ်ႉၶ ထဝ်ႈတုၵ်ႉၶ ပဵၼ်တုၵ်ႉၶ တၢႆတုၵ်ႉၶ ႁႆႈတုၵ်ႉၶ မႆႈတုၵ်ႉၶ ၶႂ်ႈၵႂႃႇလႆႈၶၼ်ႇထႃႇဢၼ်လႂ်လႆႈ ပေႃးတၢင်းမီးယုမ်ႇမီးၼမ် မီးၶၼ်ႇထႃႇလူင်ၼႆႉ တေလႆႈတုၵ်ႉၶၵူၺ်းၼႆ ထၢင်ႇသဵင်ႈဢႃႈ ၼႆၼႆႉ ၼႂ်းသဵတ်ႈၸႃႇတြႃးသီႇပႃးၼႆႉ မၼ်းဢေႇသင်လႆႈထႅင်ႈ ၵႃႈလႆႈၶၼ်ႇထႃႇတင်းသဵင်ႈ ၵႃႈလႆႈၶၼ်ႇထႃႇတင်းသဵင်ႈၼႆႉ မၼ်းမီးသင်မီးတုၵ်ႉၶ ၶႂ်ႈပဵၼ်ၶၼ်ႇထႃႇဢီႈသင်ပဵၼ် ၼႂ်းၶၼ်ႇထႃႇလေႃးၵလူင်ၼႆႉ ၵိူတ်ႇသေ ထဝ်ႈသေ ပဵၼ်သေ တၢႆသေ လႆႈပဵၼ်ၼိယႃႇမတြႃးၼႆသေတႃႉၵေႃႈ ဢမ်ႇၸႂ်ႈလႄႈဝႃႈ မၼ်းမဝ်မဝ်မၢင်မၢင်ဝႆႉ ၸႂ်ႈဝႆႉ။ ဢၼ်ဝႃႈ ဢမ်ႇၸႂ်ႈလႄႈဝႃႈ မၼ်းပဵၼ်ဢၼ်လီႁၵ်ႉလီပႅင်း ၸႂ်ႈဝႆႉ။ ဢမ်ႇ ယေႃးၵႃႇတိၸၶဝ်ႁေလႄႈ ၵႂႃႇလႆႈ ပႆလႆႈ ၵိၼ်လႆႈ ယမ်ႉလႆႈ တုၵ်ႉၶႁႃႉ။ ၵွပ်ႈပိူဝ်ႈလႆႈဢီႈသင်ၼၼ်ႉၼႆ ၵွပ်ႈပိူဝ်ႈမႃးလႆႈရုပ်ႈလႆႈၼၢမ်ႇလႆႈၶၼ်ႇထႃႇ ၸင်ႇပဵၼ်တုၵ်ႉၶ ထၢင်ႇသဵင်ႈႁိုဝ်။ ၸင်ႇဝႃႈ တူၺ်းဢဝ်တီႈဢၼ်ၵႅမ်ႇၵႅမ်ႇသေႁဝ်း သမ်ႉၶိုၼ်းမိူဝ်းတူၺ်းဢၼ်သုင်သုင်သေႁဝ်း ဢၼ်မၢၵ်ႈဢၼ်မီး ဢၼ်လီဢၼ်ပဵၼ် ဢၼ်ၵတ်းယဵၼ်ၶျၢမ်းသႃႇ ဢၼ်ၽုင်းယႂ်ႇၵၢမ်ႇယႂ်ႇ မုၼ်ယႂ်ႇမုၼ်သုင် ၸိူဝ်းၼၼ်ႉၼႆၵေႃႈ တင်းတိရိတ်ႉသၢၼ်ႇဢွၼ်ႇ ဢၼ်မီးယူႇႁိမ်းႁဝ်းႁေလႄႈ တူင်ႉၼိုင်ၼႆႉ မိူၼ်ၵၼ်ၼႃႇ မိူၼ်ၵၼ်ၼႃႇ။ ၵမ်းၼႆႉ ၼိူင်းဢဝ်ၸိူဝ်းၼႆႉသေယဝ်ႉ သမ်ႉၶိုၼ်းမႃးၼိူင်းၼႂ်းၶၼ်ႇထႃႇၸဝ်ႈၵဝ်ႇ ၶိုၼ်းၼိူင်းမႃးၼႂ်းၶၼ်ႇထႃႇၸဝ်ႈၵဝ်ႇၼႆႉ တႄႇဢဝ်မိူဝ်ႈၵိူတ်ႇမႃး ပဵၼ်မႃးတူဝ် ပဵၼ်မႃးရုပ်ႈ ပဵၼ်မႃးၼၢမ်ႇ ၶၼ်ႇထႃႇၸိုင်ဢၼ်လဵဝ် ဢဝ်ၺၢၼ်ႇတူၺ်းလီလီ မိူဝ်ႈလဵၵ်ႉလဵၵ်ႉလႅင်လႅင်ၼၼ်ႉၵေႃႈဝႃႈ ပဵၼ်ၶေႃႉပဵၼ်တူင်း ပဵၼ်ယွမ် ပဵၼ်ၵႂ်ႇပဵၼ်ပီး ယေႃးၵႃႇဢမဵဝ်းမဵဝ်းၼႆႉၸႃႉ လႆႈၶႃႈမႃး လႆႈၶႃႈ ပေႃးၼႆၵေႃႈ တႄႇမိူဝ်ႈလႅင်လႅင်ၼၼ်ႉ ၶၼ်ႇထႃႇလူင်ၼႆႉ လႆႈၶၢမ်ႇတၢင်းၼိၵ်ႈၸႃႇမႃးႁိုဝ်ၼႆ လႆႈၶၢမ်ႇတၢင်းၼိၵ်ႈၸႃႇၼႆႉ ပီလၼထေႃး မၼ်းဢမ်ႇဢဵတ်းလူၽႂ် ဢမ်ႇတူၺ်းၼႃႈၽႂ် ဢမ်ႇၺႃႇၽႂ်သေလႄႈ ဢၼ်ထိုင်လူဝ်ႇလႆႈၼိၵ်ႈၸႃႇ ၶိင်ႇၶႃႇယၢမ်းၽွင်းလူဝ်ႇလႆႈၼိၵ်ႈၸႃႇယဝ်ႉဝႃႈ မၼ်းၼိၵ်ႈၸႃႇတဵမ်တဵမ်တူၼ်တူၼ်ဝႆႉ။ ဢုပမႃႇသၽေႃးမၼ်း ႁူဝ်ၶႆႈလုၵ်ႈဢွၼ်ႇလႄႈ ႁူဝ်ၶႆႈၵူၼ်းလူင်ၼႆႉ ၸၢင်ႈပိူင်ႈၵၼ်ႁိုဝ်။ တွင်ႉတႅၼ်းလုၵ်ႈဢွၼ်ႇလႄႈ တွင်ႉတႅၼ်းၵူၼ်းလူင် ၸၢင်ႈပိူင်ႈၵၼ်ႁိုဝ်။ ပိူင်ႈၵၼ်။ မၢတ်ႇၸဵပ်းမႃးၼႆႉ ၽႃႉမၢတ်ႇမိတ်ႈတိူဝ်ႉလုၵ်ႈဢွၼ်ႇလႄႈ ၽႃႉမၢတ်ႇမိတ်ႈတိူဝ်ႉၵူၼ်းလူင် တၢင်းၸဵပ်းမၼ်း ၽႂ်ၼမ်ယႂ်ႇၽႂ်။ မိူၼ်ၵၼ်ၼႃႇ မိူၼ်ၵၼ်ယဝ်ႉ။ တုၵ်ႉၶၼႆႉ မိူၼ်ၵၼ်မူတ်းမူတ်း ၶၼ်ႇထႃႇၼႆႉ လွင်ႈလႆႈၶၢမ်ႇၸႃး ဝေႇတၼႃႇမၼ်း မိူၼ်ၵၼ်ယဝ်ႉ။ ၸင်ႇဝႃႈ ပေႃးတင်းမီးရုပ်ႈမီးၼၢမ်ႇ မီးၶၼ်ႇထႃႇလူင်ၸိူဝ်းၼႆႉ ပေႃးၼႆၸိုင် ၼႂ်းလေႃးၵလူင်ၸိူဝ်းၼႆႉ ဢဝ်ၺၢၼ်ႇႁဝ်းတူၺ်း ဢဝ်ၺၢၼ်ႇႁဝ်းတူၺ်း။ ပေႃးဢဝ်ၺၢၼ်ႇတူၺ်း ပေႃးၼႆ ႁၼ်ယဝ်ႉ ႁူႉၸၵ်းယဝ်ႉ ဢေႃႈ ပေႃးမီးၶၼ်ႇထႃႇ တေမီးတုၵ်ႉၶၼႆႉ ထၢင်ႇသဵင်ႈႁႃႉ ထၢင်ႇသဵင်ႈယဝ်ႉ။ ၵိူတ်ႇတုၵ်ႉၶသေ ထဝ်ႈတုၵ်ႉၶ ပဵၼ်တုၵ်ႉၶ တၢႆတုၵ်ႉၶ။ မၢင်ပွၵ်ႈမႃး ဝူၼ်ႉၶၢမ်ႇ တၢမ်ႇၵဝ်ႇၼၼ်ႉ လူဝ်ႇလႆႈမီးဢဝ် လူဝ်ႇလႆႈသွတ်ႇလႆႈသွင်ႇ လူဝ်ႇလႆႈၽေႃႇလႆႈတႅၼ်းဢဝ် ဝႃႈၼႆၵေႃႈ ဢၼ်သမ်ႉပူႇလိူဝ်မႃး ပိူၼ်ႈၼိပ်ႉၸၵ်းပႅတ်ႈလႃႈ။ ပိူၼ်ႈပေႃႉ ပိူၼ်ႈထုပ်ႉ ပိူၼ်ႈႁႅမ် ပိူၼ်ႈထိုဝ် ပိူၼ်ႈတႅင်း ပိူၼ်ႈယိုဝ်း ပိူၼ်ႈၽၼ်း ဢမ်ႇဝႃႈၵူၼ်း ဢမ်ႇဝႃႈသတ်း ၺႃးႁႃႉၸိူင်ႉၼႆ။ မၢင်ပွၵ်ႈၼႆၵေႃႈ ဢမ်ႇပိူၼ်ႈဢမ်ႇၼိပ်ႉၸၵ်းႁႂ်ႈၼႆၵေႃႈ ဝူၼ်ႉတၢမ်ႇၵၢမ်ႇၵဝ်ႇႁဝ်းၼၼ်ႉ ပဵၼ်မႃးယဝ်ႉ ဝႃႈၼႆ လႄႈသင် မတေႃးတသ ၸႂ်လႄႈ ပဵၼ်မႃးလႄႈသင် ၵႂႃႇတိူဝ်ႉမႅၼ်ႈထုၵ်ႇမႅၼ်ႈ ၸဵပ်းမႅၼ်ႈ ပဵၼ်ႁၵ်း ပဵၼ်ၵႅင်ႉ ပဵၼ်ၸဵပ်း ပဵၼ်ယဵၼ်း မၢတ်ႇမိတ်ႈ မၢတ်ႇမႆႉ မၢတ်ႇၽႃႉ လူမ်ႉၸၢဝ်းၸႃႉၵႂႃႇ ၸိူဝ်းၼၼ်ႉၼႆလႄႈ ၸပ်းၸွႆးမႃး ယွၵ်ႇတၢင်းပဵၼ် ၸဵပ်းၸဵပ်းယဵၼ်းယဵၼ်း လူင်ၸိူဝ်းၼၼ်ႉၼႆၵေႃႈ ၼၼ်ႉၼႃႇ သမ်ႉပူႇလိူဝ်မႃးထႅင်ႈ ၼွၵ်ႈမၼ်းသေၵွၼ်ႇၼႆ ပူႇလိူဝ်မႃးထႅင်ႈ ၼွၵ်ႈမၼ်း ဢၼ်မႂ်ႇမႂ်ႇ ပဵၼ်ဢၼ်လိူဝ်မၼ်း။ ၸင်ႇဝႃႈ ၶၼ်ႇထႃႇလူင်ၼႆႉ ႁဵတ်းၼႆယူႇတိၵ်းတိၵ်း။ ဢု တၢင်းမျၢတ်ႈလီလီယဝ်ႉ ပေႃးၼႆ ဢၼႃႇၵတ်ႉၵထႃႇၼႆႉ ဢၼႃႇၵတ်ႉ ဢၼ်ႁဝ်းတေၶႂ်ႈလႆႈ ၶႂ်ႈပဵၼ် ၽႂ်မွင်းတွင်းတႃႇပၼ်ႁႃထႅင်ႈၼၼ်ႉ ဢၼ်ၶႂ်ႈလႆႈၼၼ်ႉ မၼ်းတေပဵၼ်ၼႆယူႇၵူၺ်းၼႆႉ ပေႃႇမႃးၼႂ်းၺၢၼ်ႇၼႃႇ ပေႃႇမႃးယဝ်ႉ။ သင်ဝႃႈ မိူဝ်ႈလႆႈထႅင်ႈၶၼ်ႇထႃႇဢၼ်ၼိုင်ႈၵေႃႈ တေပဵၼ်ၸိူင်ႉၼႆယူႇၼႆ မၼ်းထၢင်ႇၸႅင်ႈၼႃႇ။ ဢမ်ႇဝႃႈၶၼ်ႇထႃႇဢီႈသင် ဢၼ်တီႈမိူဝ်ႈလႆႈပၼ်ႁႃႇ ဢေႃႈ သင်ဝႃႈၵဝ်မိူဝ်ႈလႆႈၶၼ်ႇထႃႇထႅင်ႈဢၼ်ၼိုင်ႈၵေႃႈ တေပဵၼ်ၶၼ်ႇထႃႇၵိူတ်ႇ ၶၼ်ႇထႃႇတဝ်ႈ ၶၼ်ႇထႃႇပဵၼ် ၶၼ်ႇထႃႇတၢႆ ယူႇတီႈလႂ်ၵူၺ်းၼင်ႇၵဝ်ႇၼႆ ၼႂ်းၺၢၼ်ႇႁဝ်းၼႆႉ ပွင်ႇမႃးလႅင်းမႃး ပေႃးပွင်ႇမႃးလႅင်းမႃးယဝ်ႉ ပေႃးၼႆၵေႃႈ ဢၼႃႇၵတ်ႉၶၼ်ႇထႃႇၼႆႉ ၶၼ်ႇထႃႇဢၼ်တေမႃးၼၼ်ႉ ၸင်ႇတေၶႂ်ႈလႆႈ ၶႂ်ႈလႆႈ။ မၼ်းမိူၼ်ၼင်ႇဝႃႈ ၵူၼ်းၵေႃႉၼိုင်ႈ မၼ်းၸပ်းၸွႆးယေႃးၵႃႇ တုတ်ႉ တုတ်ႉဢၼ်ဝႃႈၼၼ်ႉ ၸင်ႇႁၵ်ႉလီႁိုဝ် ၸင်ႇလီႁၵ်ႉႁိုဝ် ၸင်ႇလီသႃႇယႃႇႁိုဝ် ပဵၼ်ဢၼ်လီဢီႈၸဵတ်း လီဢီႈယွင်ႈ လီၵူဝ်လီႁႄလူင် ယေႃးၵႃႇတူဝ်ၼၼ်ႉဝႃႈ ၸႂ်တိတ်းထၵ်းဝႃႈ မိုဝ်းပုတ်းဝႃႈ ပဵၼ်လိူတ်ႈပဵၼ်ၼွင်ပဵၼ် ၸဵပ်းပဵၼ်ယဵၼ်းလူင်တင်းတူဝ် ဢၢႆႈမၼ်းၼႃႇ။ ၵူၼ်းၵေႃႉၼၼ်ႉၼႆႉ မၼ်းႁၼ်ၶၼ်ႇထႃႇမၼ်းၼၼ်ႉၼႆႉ တူဝ်ၶၼ်ႇထႃႇမၼ်းၼၼ်ႉ ပဵၼ်ဝႆႉယဝ်ႉ ယေႃးၵႃႇတူဝ်လူင် ၸပ်းၸွႆးယဝ်ႉ မၼ်းၼႆႉ ၼႂ်းၸႂ်မၼ်းၼၼ်ႉ ၸင်ႇမၼ်းသႃႇယႃႇႁိုဝ် ၼိူဝ်ၶၼ်ႇထႃႇမၼ်းၼၼ်ႉ။ ဢေႃႈ ၵဝ်မႃးပဵၼ်တူဝ်ၼႆႉ ၵုသူဝ်ႇၵဝ်လီတႄႉ ၵၢမ်ႇၵဝ်လီတႄႉ မုၼ်ၵဝ်လီတႄႉၼႆ ၸင်ႇတေၸူမ်းၸွမ်းႁိုဝ် ၸင်ႇတေၼႅတ်ႈသၢင်ႈၸွမ်းႁိုဝ်။ ၼႂ်းၵႃႈၵူၼ်းၵေႃႉၼႆႉၼႆႉ ၸၢတ်ႈၼႃႈၵေႃႈ မၼ်းတေလႆႈပဵၼ်ၼႆႁိုဝ်ၼႆ ၼႄပၼ်ၶၼ်ႇထႃႇမၼ်းပၼ်ၼႃႈၼၼ်ႉလႄႈ မၼ်းတေလႆႈၶိုၼ်းၵႂႃႇပဵၼ်တူဝ်ၸိူင်ႉၼႆယူႇၵူၺ်းၵေႃႈ ဝႃႈၼႆ ၸင်ႇတေၸူမ်း ၸင်ႇတေမုင်ႈမွင်း ၸင်ႇတေလႆႈၶႂ်ႈလႆႈထႅင်ႈ ၶႂ်ႈလႆႈထႅင်ႈ။ ဢုပမႃႇၼိုင်ႈၼႆႉ ၶိူင်ႈၼႄၸိူင်ႉၼင်ႇၼႆယဝ်ႉ ၶၼ်ႇထႃႇႁဝ်းၼႆႉ ပိတ်ႉၸုပၢၼ်ႇၶၼ်ႇထႃႇ ဢၼ်ႁဝ်းလႆႈယူႇတေႃႈလဵဝ်ၼႆႉ ၽႂ်ပႅတ်ႈႁဝ်းလႆႈ ၽႂ်ဢမ်ႇလႅၼ်ႁဝ်းလႆႈ ၸင်ႇပႆႇပႅတ်ႈလႅၼ်ႁဝ်းလႆႈၼႆႉ။ ၶၼ်ႇထႃႇမၼ်းၼႆႉလီ ၶၼ်ႇထႃႇမၼ်းၼႆႉၵျႃႉ ၶၼ်ႇထႃႇမၼ်းၼႆႉၶႅမ်ႉ ၸိူင်ႉၼၼ်ၼႆႉ ၸိူင်ႉၼႆၼႆႉ ၶိုၼ်းဢဝ်ၺၢၼ်ႇႁင်းၸဝ်ႈၵဝ်ႇ ၶိုၼ်းတူၺ်းၶၼ်ႇထႃႇၸဝ်ႈၵဝ်ႇၼႆႉ တီႈလီမၼ်း ၸင်ႇမီးဢိူဝ်ႈ ဢမ်ႇမီး တီႈလီသႃႇယႃႇ တီႈလီၺႃႇသၢၵ်ႈ တီႈလီႁၵ်ႉႁႅင်းၸင်းယႂ်ႇ တီႈလီၶႂ်ႈလႆႈ ပေႃးယဝ်ႉဝႆႉ တီႈလီသႃႇယႃႇ ၺႃႇသၢၵ်ႈ ႁၵ်ႉႁႅင်းၸင်းယႂ်ႇ သမ်ႉပေႃးယဝ်ႉဝႆႉ မီးသေတီႈ ၸီႉႁူဝ်တေႃႇပၢႆတိၼ် မၼ်းပဵၼ်ၵႃႈလႂ်ၵေႃႈ ပဵၼ်ၸဵပ်း ပဵၼ်ယဵၼ်း ပဵၼ်ၶိုၼ်ႈ ပဵၼ်မူၺ်ႈ ပဵၼ်ယဵၼ်း ပဵၼ်ၵႃႈပဵၼ်ၽေႃး ပေႃးဢမ်ႇသၢင်ႇထုၵ်ႇဝႃႈၼႆၵေႃႈ သမ်ႉၵႂႃႇပဵၼ်လိူတ်ႈပဵၼ်ယၢင် ႁဵတ်းၼႆ ၶၼ်ႇထႃႇလူင်ၼႆႉၼႆႉ ပေႃးဢမ်ႇမေႃယူႇမေႃၵိၼ်ၼႂ်းလေႃးၵလူင်ၼႆႉၵေႃႈ သမ်ႉလႆႈၶၢမ်ႇတၢင်းပိူၼ်ႈ ၼိပ်ႉၸၢင်ႈလႆႈၵွၼ်ႇ မၼ်းတမ်းမႃးၸိူင်ႉၼႆ သမ်ႉလႆႈၶၢမ်ႇတၢင်းပိူၼ်ႈ ၼိပ်ႉၸၢင်ႈလႆႈၵွၼ်ႇၼႆႉ မၢင်ၸၢတ်ႈ မၢင်ၸၢတ်ႈၵေႃႈ လႆႈၶၢမ်ႇတၢင်းပိူၼ်ႈ ပၼ်ၼိူဝ်ႉထိုဝ်ၶေႃးႁဝ်း မၢင်ၸၢတ်ႈ မၢင်ၸၢတ်ႈၼႆႉၵေႃႈ လႆႈၶၢမ်ႇတၢင်းပိူၼ်ႈ ထုပ်ႉပေႃႉ ၼိပ်ႉၸၢင်ႈ ယဵၼ်းသႄးႁဝ်း မၢင်ၸၢတ်ႈ မၢင်ၸၢတ်ႈၼႆႉၵေႃႈ လႆႈၶၢမ်ႇတၢင်းပိူၼ်ႈ ၶီႇၼဵၵ်းတဵၵ်းတဵင်ႁဝ်းဢိတ်းၼႆႉ ဢၼမတၵတႃႇသၼႃႇလူင်ၼႆႉ ဢမဵဝ်းမဵဝ်း ဢၼ်ပူႇလိုဝ်ႈသေၼႂ်း လွင်ႈၵိူတ်ႇ လွင်ႈထဝ်ႈ လွင်ႈပဵၼ် လွင်ႈတၢႆၼႆႉ ၼမ်မႃး ၼႂ်းပၼ်ႇၼွၵ်ႈမၼ်းၵူၺ်းၵွၼ်ႇၼႆႉ။ ၵူဝ်မူႇဝႆႉၶႃႈ၊ ထဝ်ႈမႃးၵေႃႈ လႆႈၵူဝ်မူႇဝႆႉၶႃႈ၊ တၢင်းပဵၼ်မႃးၵေႃႈ လႆႈၵူဝ်မူႇဝႆႉၶႃႈ၊ တၢင်းတၢႆမႃးၵေႃႈ လႆႈၵူဝ်မူႇဝႆႉၶႃႈ။ ထုၵ်ႇလႆႈႁွင်ႉႁႆႈမႆႈၶီႈၼႆၵေႃႈ လႆႈၵူဝ်မူႇဝႆႉၶႃႈ။ ၸိူဝ်းၼႆႉ ႁႂ်ႈပိူၼ်ႈၶၢမ်ႇတၢင်းႁဝ်း ၸင်ႇတေလႆႈဢိူဝ်ႈ။ လႆႈ ဢမ်ႇလႆႈ။ ၸင်ႇဝႃႈ တုၵ်ႉၶ တုၵ်ႉၶသမုတယၼႆႉ ၵွပ်ႈပိူဝ်ႈမႃးလႆႈၶၼ်ႇထႃႇၼႆႉ မႃးလႆႈတုၵ်ႉၶ ဢၼ်ၸၢင်ႈၸႅတ်ႈယဝ်ႉၼႆႉ မႃးလႆႈတုၵ်ႉၶ ဢၼ်ၸၢင်ႈၸႅတ်ႈယဝ်ႉၼႆႉ ၼႂ်းၺၢၼ်ႇတြႃးၼႆႉ ဢပေႃးၸႅင်ႈ ဢယေးယႂ်ႇဝႃႈ ဢၼ်လူဝ်ႇလႆႈပႄႇဢွၼ်တၢင်းပိူၼ်ႈ ၶျူးၶျူးၼႆႉ တိတ်ႉထိဝိၸိၵိတ်ႉသႃႇ။ တိတ်ႉထိဝိၸိၵိတ်ႉသႃႇၼႆႉ မၼ်းၵႂၢင်ႈၶႂၢင်ၵႃႈႁိုဝ်ၼႃႇ။ ပုၼ်ႈၵႃႈသူၵဝ်ႁႃႉ မၼ်းပဵၼ်ႁၢပ်ႇၼၵ်းလူင်ၵႃႈႁိုဝ်ၼိုင်ႈ၊ ပဵၼ်ၽေးလူင်ၵႃႈႁိုဝ်ၼိုင်ႈ၊ ပဵၼ်ဢၼ်ႇတရႄႇလူင်ၵႃႈႁိုဝ်ၼိုင်ႈ၊ ပဵၼ်ယၢၼ်ႇသူႇလူင်ၵႃႈႁိုဝ်ၼိုင်ႈ ပေႃးၼႆ ထၢင်ႇတႅၵ်ႈဢႃႈ။ ၽေးသင်ႇသရႃႇလူင် တီႈဢွၼ်ႁဝ်းၵႂႃႇၶၢဝ်းတၢင်းသင်ႇသရႃႇၵေႃႈ ပဵၼ်တိတ်ႉထိ၊ ဢၼ်တီႈဢဝ်ႁဝ်းၵႂႃႇ ဢပႄႇငရၢႆးၵေႃႈ ပဵၼ်တိတ်ႉထိ၊ ဢၼ်တီႈၵႅၼ်ႇလပ်ႉတပ်ႉႁႄႉပဵၼ်တၢင်းၵႂႃႇၼိပ်ႉပၢၼ်ႇၼႆႉၵေႃႈ ပဵၼ်တိတ်ႉထိၼႆႉ။ တိတ်ႉထိလူင်ၼႆႉ ဢယေးမၼ်းၼၵ်းၼႃ ၼၵ်းၼႃတႄႉတႄႉ။ လေႃးၽယႂ်ႇပႆႇၼၵ်းၼႃ တေႃးသယႂ်ႇပႆႇၼၵ်းၼႃ ၽဵဝ်ႈလႆႈငၢႆႈငၢႆႈဝႆႉ။ ဢၼ်ၽဵဝ်ႈယၢပ်ႇၼႃႇႁႄႉပိူၼ်ႈၼႆႉ တိတ်ႉထိဝႃႈ ပဵၼ်ယၢင်ႇ ၵွပ်ႈပိူဝ်ႈၼၼ်ၼႆ တိတ်ႉထိၼႆႉ ၸႂ်ႈယဝ်ႉ။ လၢတ်ႈမႃးတၢင်းၶၼႃႇၽေႃးၼႆႉၵေႃႈ ယေႃးၵီႇၶဝ်ၼႆႉၵေႃႈ ပွင်ႇၸႂ်ယဝ်ႉ တိတ်ႉထိ။ တႄႉ ၵႃႇယတိတ်ႉထိ တိတ်ႉထိဝိၸိၵိတ်ႉသႃႇ တိတ်ႉထိဝိၸိၵိတ်ႉသႃႇၼႆႉ ၵႃႈတီႈၼႂ်းၶၼႃႇ တၢင်းသဵင်ႈၼႆႉ ဢၼ်ႁဝ်းထၢင်ႇၽိတ်းဝူၼ်ႉၽိတ်းဝႆႉၼၼ်ႉ ဝိၸိၵိတ်ႉသႃႇ ယုမ်ႇၽိတ်းၵူၺ်း ၽိတ်းဝူၼ်ႉၽိတ်းဝႆႉ။ ၸိူဝ်းၼႆႉၼႆႉ ႁဵတ်းၼႆႁႄႉလႄႈ ႁဝ်းတေ ဢဝ်ဢၼ်လႂ်ပႄႇ သမ်ႉလူဝ်ႇႁႃဢၼ်ပႄႇမၼ်း ဢၼ်ပၢၵ်ႇမၼ်း ဢၼ်သုၵ်ႈမၼ်း ဢၼ်ပွတ်ႈမၼ်း ဢၼ်ငႃႈႁႂ်ႈပေႃးလႆႈမၼ်း လူဝ်ႇႁႃ လူဝ်ႇႁႃ။ ၸိူဝ်းၼႆႉၼႆႉ ၼႂ်းလေႃးၵလူင်ၼႆႉ ဢဝ်ဢီႈယႃ ၼႂ်းလေႃးၵလူင်ၼႆႉ မႃးယႃၼႆ ၸင်ႇတေၸၢင်ႈလူၼ်ႉတူၵ်းႁိုဝ်။ ဢဝ်ၼမ်ႉသုၵ်ႈပႅတ်ႈၼႆ ၸင်ႇတေလူၼ်ႉႁူၵ်းလႆႈႁိုဝ်။ လူၼ်ႉႁူၵ်းလႆႈ။ ၼႂ်းလေႃးၵလူင်ၼႆႉၵေႃႈ ၸင်ႇမီးဢၼ်တေယႃလႆႈ ပႄႇလႆႈ ပၢၵ်ႇလႆႈမၼ်းၼႆႉ ၼႂ်းလေႃးၵလူင်ၼႆႉၵေႃႈ မႃးႁူႉလႆႈ ၸႂ်ႈယႂ်ႇလႆႈ ပိုင်ႈဢိင်လႆႈဝႆႉ ဢမ်ႇမီးဢၼ်တေပိုင်ႈဢိင်မႃး။ ၵမ်းၼႆႉ သမ်ႇမႃႇၸဵၼ်ႇၸႃႇၼႆႉ ဢဝ်တႃႇၼလႄႈ ႁဵတ်းၵၢၼ်လီၵုသူဝ်ႇလႄႈ ႁဵတ်းၵၢၼ်တႃႇၼလႄႈ လူႇလူႇတၢၼ်းတၢၼ်းလႄႈ ပေႃးလူႇလႅဝ်တၢၼ်းလႅဝ်ဝႃႈၼႆ ၵိလေႇသႃႇၼႆႉ တေငၢၵ်ႈၵႂႃႇဢိူဝ်ႈ ၵၢင်းၵႂႃႇဢိူဝ်ႈ ၸင်ႇတေလႆႈ လႆႈ ဢၼ်ၼႆႉၵေႃႈဢမ်ႇလႆႈ။ ၵွပ်ႈပိူဝ်ႈသင် ဢမ်ႇလႆႈ တႃႇၼဝႃႈဢမ်ႇလႆႈ။ တႃႇၼၼၼ်ႉ မၼ်းမိူၼ်ၼင်ႇဝႃႈ ၵဝ်လႆႈလူႇဝႃႈၼႆ တီႈၼိူဝ်တႃႇၼဢၼ်ႁဝ်းလူႇၼၼ်ႉ တိတ်ႉထိလူင်ၼၼ်ႉ ၵႂႃႇၸွႆးၸဝ်ႈႁႃႉ။ ၵဝ်လႆႈလူႇၶၢႆႉၼႆႉၼႆႉ ၵဝ်လႆႈလူႇလူႇယႂ်ႇ ၵဝ်လႆႈလူႇၼမ် ၵဝ်လႆႈၶၢမ်ႇၸၢင်ႈ ၵဝ်လႆႈလူႇၼႆႉ ၵဝ်ၼၼ်ႉပဵၼ်တိတ်ႉထိ ၼေႃႈ။ ႁႂ်ႈပေႃးလႆႈလူႇယိင်ႈပွၵ်ႈၼိုင်ႈၶႃႈ ပဵၼ်ၵူၼ်းမႃးယိင်ႈ ပေႃးဝႃႈယိင်ႈၸၢတ်ႈ ႁႂ်ႈပေႃးလႆႈလူႇၸိူင်ႉၼႆၼႆႉ ပေႃးဢမ်ႇၶတ်းၸႂ် ပေႃးဢမ်ႇႁဵတ်းမႃး ၸိူင်ႉႁဝ်းၼႆႉ ႁႂ်ႈပေႃးလႆႈလူႇၸိူင်ႉႁဝ်းၼႆႉ ငၢႆႈငၢႆႈ ပေႃးၼႆ မႃႇၼဝႃႈမႃးႁႃႉ။ တိတ်ႉထိႁေ မႃႇၼႁေ တွႆႇမႃးထႅင်ႈႁႃႉ။ ပေႃးၼႆ တႃႇၼႁဝ်း ဢမ်ႇယၢတ်ႇႁႃႉ ႁမ်ႉပႄႇလႆႈတိတ်ႉထိႁႃႉ။ ၼႆႉ ပေႃးဝႃႈၸိူင်ႉၼၼ်ၼႆဝႃႈၼႆ ၸဝ်ႈသြႃႇၶဝ် တေၶႂ်ႈၸႃႉ မိူဝ်ႈၸဝ်ႈပႃးၼႆႉ မႃးႁေႃးတြႃး ပေႃးၼႆ လၢတ်ႈၶိူဝ်းတႃႇၼ မီးဢၵျူဝ်း တီႈတၢင်ႇဢပျတ်ႈမႃး တႃႇ ၵူၺ်းၵႃႈ တီႈတၢင်ႇႁႃႉ တီႈတၢင်ႇႁႃႉ ဢပျတ်ႈၼိူဝ်တႃႇၼၼႆႉ ႁဝ်းလူႇၼၼ်ႉၽိတ်းႁႃႉ ဢယူႇႁဝ်းၼၼ်ႉၽိတ်းႁႃႉ။ မိူၼ်ၼင်ႇဝႃႈၼႃႇ ၵဝ်လႆႈလူႇယဝ်ႉ ပေႃးၼႆ ၵဝ်ၼႆႉ ၵဝ်ဢၼ်ဝႃႈၼၼ်ႉ ပဵၼ်ၼႆဢႃႈ တႄႉၵႃႇယတိတ်ႉထိပဵၼ်ဢႃႈ။ ၵဝ်လႆႈလူႇ ၵမ်းၼႆႉ ႁဝ်းပေႃးလႆႈလူႇၸိူင်ႉၼင်ႇၵဝ်ၼႆ ၼၼ်ႉမီး ပေႃးၼႆ မႃႇၼပႃးမႃးႁႃႉ။ ပေႃးၵဝ်လူႇယဝ်ႉ ပေႃးၼႆ ၵွပ်ႈပိူဝ်ႈၵဝ်ၶႂ်ႈ ဢၼႃႇၵတ်ႉၸၢတ်ႈၼႃႈ ဝၼ်းၼိုင်ႈ ၶႂ်ႈပဵၼ်ၽီပဵၼ်ၵူၼ်း ၶႂ်ႈလႆႈၸီးၸိမ်ႇၶျၢမ်းသႃႇ ၽီၸီးၸိမ်ႇၶျၢမ်းသႃႇၵူၼ်းၼႃႇ ပေႃးၼႆ တၼ်ႇႁႃႇမႃး တၼ်ႇႁႃႇဢေႇ မႃႇၼဢေႇ တိတ်ႉထိဢေႇ ဢီႈသင်ဢွၼ်ႁူဝ်မႃး တၼ်ႇႁႃႇ မႃႇၼ တိတ်ႉထိ ပပိၺ်ႇၸတြႃး သၢမ်ပႃး ဢီႈသင် တၼ်ႇႁႃႇဢေႇ မႃႇၼဢေႇ တိတ်ႉထိဢေႇ ၵမ်းၼႆႉၼႆႉ ၼႁဝ်းၼၼ်ႉတႄႉ တႃႇၼႁဝ်း ၸိုၼ်ႈသႂ်ႁႃႉၼႆ ပပိၸတြႃးၼႆႉ မႃးလေႃးလႄႈ မၼ်းပဵၼ်ႁႃႉ ဝႃႈၼႆ ပေႃႇႁႃႉ ပေႃႇႁႃႉ။ ၵွပ်ႈပိူဝ်ႈႁဝ်းမေႃလူၸႂ် ၵွပ်ႈပိူဝ်ႈႁဝ်း တႃႇၼႁဝ်းယၢၼ်ၸႂ် ႁဝ်းမေႃလူလႄႈ ၼေႃႈ ၸင်ႇမေႃလူႁႃႉ မေႃလူလူ ဢမေႃလူ ဢမေႃတၢၼ်း ဢမေႃယွၼ်း ဢမေႃၼႆႉ ဢဝ်တၼ်ႇႁႃႇလူင်ဢွၼ်ႁူဝ် ဢဝ်တိတ်ႉထိလူင်ၼမ်းႁူဝ် ဢဝ်မႃႇၼလူင်ၼမ်းႁူဝ် ႁဵတ်းႁႂ်ႈလူ ဝႃႈၼႆၼႆႉ တႃႇၼႁဝ်းၼႆႉ ၸင်ႇတေပဵၼ်ဢထွၵ်ႈဢပၢၼ်ႇၼိပ်ႉပၢၼ်ႇလႆႈႁႃႉ။ ပဵၼ်လႃႈ ပဵၼ်တႃႇၼႁဝ်းၼႆႉ ၼႂ်းသင်ႇသႃႇရႃႇၵေႃႈ ဢိင်ႁိုဝ်လႃႇ ၸင်ႇတေပဵၼ်ဢထွၵ်ႈဢပၢၼ်ႇၼိပ်ႉပၢၼ်ႇႁိုဝ်။ ၵွပ်ႈပိူဝ်ႈၼႆ ၵိလေႇသႃႇလႃႇ တိတ်ႉထိလူင်ၼႆႉၼႆၵေႃႈ တႃႇၼၼႆႉ ၸင်ႇတေပႄႇလႆႈ။ တိတ်ႉထိလူင်ၼႆႉ တႃႇၼၼႆႉ ၸင်ႇတေထွတ်ႇပၼ်လႆႈ ထွတ်ႇပၼ်လႆႈ ၼႆႉ တေဝႃႈမႃးၵေႃႈ ၵမ်းသိုဝ်ႈၼႆႉ သိၼ်ႁႃႈမီး သိၼ်ပႅတ်ႇမီး သိၼ် 10 မီး ဝိၼႄးသိၵ်ႉၶႃႇပုတ်ႈ 227 မီး ၶႂ်ႈၵမ်ဢၼ်လႂ်ၵမ်ၼႆႉ ပေႃးၵမ်မႃးပေႃးၼႆ တိတ်ႉထိတေပျုၵ်ႉလႆႈႁူႉၼႆႉ ၸင်ႇတေပျုၵ်ႉလႆႈႁိုဝ် မၼ်းတေထွၼ်ထွတ်ႇထူၺ်ႈလႆႈႁိုဝ်ၼႆႉ ၸင်ႇတေထွၼ်ထွတ်ႇထူၺ်ႈလႆႈႁိုဝ် မၼ်းၸင်ႇဝႃႈႁိုဝ် မိူဝ်ႈၼႆႉၵဝ်ၵမ်သိၼ်လႆႈတင်းဝၼ်းဢေႃႈ ၵဝ်ဝႃႈၼႆ တိတ်ႉထိလူင်ပႃးမႃး ပႃးမႃးဢေႃႈ။ ပေႃးၸိူင်ႉၼႆၸိုင် ၵဝ်ၵမ်လႆႈၸိုင် ၵဝ်သိၼ်ႁႃႈ ၵဝ်သိၼ် 10 သိၵ်ႉၶႃႇပုတ်ႈ ၸိူင်ႉၼၼ်ၸိူင်ႉၼႆ ပေႃးၼႆ မႃႇၼဢၼ်ၼၼ်ႉသမ်ႉမႃး မႃးယဝ်ႉ။ ပေႃးၵဝ်လႆႈၵမ်သိၼ်ၼႆႉ ပေႃးၼႆ ၸႃႇၼပႃႇၼိၼ်ႉ ႁႂ်ႈဢႃႇယုဢသၢၵ်ႈယိုၼ်းယၢဝ်း ႁႂ်ႈႁၢင်ႈလီ ႁႂ်ႈပိၺ်ႇၺႃႇယႂ်ႇ ၸိူင်ႉၼၼ်ၸိူင်ႉၼႆၼႆႉ လွင်ႈမုင်ႈမွင်းပၼ်ၼၼ်ႉ မႃး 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 ပေႃးၼႆ တၼ်ႇႁႃႇပႃး ပႃး။ ၵမ်းၼႆႉၼႆႉ ဢေႃႈ သိၼ်တႄႉ ၸိုၼ်ႈသႂ်ၼႆႉ ဢၼ်ႁဝ်းႁၼ်ထိုင်ၼၼ်ႉ ဢၼ်ႁဝ်းႁဵတ်းၸွမ်းၼၼ်ႉ မၼ်းၸိုၼ်ႈသႂ်ဢႃႈ ပေႃးၼႆ သိၼ်ၼၼ်ႉ ပဵၼ်သိၼ်လၢႆးလေႃးပႅတ်ႈလႄႈ ပဵၼ်လၢႆးလေႃးၵႂႃႇႁႃႉ။ ပဵၼ်မၢၵ်ႇၼမ်ႉၽိူၵ်ႇ မၢၵ်ႇၼမ်ႉလမ်ၵႂႃႇယဝ်ႉ ပဵၼ်သိၼ်လၢႆးလေႃးၵႂႃႇယဝ်ႉ ပေႃးၼႆၼႆႉ ၸင်ႇတေပႄႇလႆႈတိတ်ႉထိႁိုဝ် ပႄႇလႆႈဝႃႈ။ ၸင်ႇဝႃႈ ဢဝ်တႃႇၼလူင်ၼၼ်ႉ ၵုၺ်ႉပႅတ်ႈ ထွၼ်ပႅတ်ႈၵေႃႈ ဢမ်ႇလႆႈၼႆ။ မၼ်းၸင်ႇလႆႈဝႃႈ တႃႇၼႁဝ်း ၸိုၼ်ႈသႂ်ၸႂ်ႈ။ ၵွပ်ႈပိူဝ်ႈ ဢၼ်လေႃးမၼ်းၼၼ်ႉ ၸိုၼ်ႈသႂ်။ ပေႃးမီးဢၼ်လေႃးၵေႃႈ ဢီႈသင်ၵေႃႈလီယဝ်ႉ။ ၼမ်ႉဢွၼ်ႇသႂ်သေ ႁဵင်သႂ်ၼႃႈၵွၵ်းဝႆႉ ပေႃးၼႆ မိူၼ်ၼင်ႇၵွၵ်းၽၢၼ်ၼႆႉ ၵွၵ်းၽၢၼ်ဢွၼ်ႇသႂ်သေ ႁဵင် ပေႃးဢဝ်ၼမ်ႉဢွၼ်ႇသႂ်သႂ်မႃးသႂ်ႇဝႆႉ ပေႃးၼႆ သႂ်လီႁႃႉ သႂ်လီဢႃႉ။ ၵူၺ်းၵႃႈ ၼမ်ႉဢွၼ်ႇသႂ်လီတၢၼ်ႇၼႆႉ ပေႃးၼႆ ဢဝ်ၽူၼ်ႈဢၼ်သွမ်ႇဢၼ်လမ်ဢွၼ်ႇ မႃးပွႆႇသႂ်ႇဢိတ်းၼိုင်ႈ ပေႃးၼႆ ၸင်ႇသႂ်ႁိုဝ် ပဵၼ်သင် ပဵၼ်ၼမ်ႉလမ်ၼမ်ႉသွမ်ႇၵႂႃႇဢႃႈ။ ၸင်ႇသႂ်ႁိုဝ်ၵမ်းၼႆႉ မၼ်းလေႃးလႄႈမၼ်းသႂ်ႁႃႉ မၼ်းလေႃးလႄႈမၼ်းသႂ်ႁႃႉ ဢမ်ႇလေႃးလႄႈမၼ်းသႂ်ႁႃႉ။ သင်ဝႃႈဢမ်ႇဢဝ်သင်လေႃး ပေႃးၼႆ သႂ်ႁႃႉ မိူၼ်ၼင်ႇၼၼ်ဢေႃႈ။ တႃႇၼႁဝ်းၸိုၼ်ႈသႂ်ဢမ်ႇၸႂ်ႈ သီႇလႁဝ်းၸိုၼ်ႈသႂ်ဢမ်ႇၸႂ်ႈ ၵွပ်ႈပိူဝ်ႈဢၼ်လေႃးမၼ်းၼၼ်ႉဢမ်ႇၸႂ်ႈ။ ၵွပ်ႈပိူဝ်ႈဢီႈသင် ဢၼ်လေႃးမၼ်းၼၼ်ႉဢမ်ႇၸႂ်ႈ ဢၼ်လေႃးမၼ်းၼၼ်ႉၵေႃႈပဵၼ်သင် တၼ်ႇႁႃႇ မႃႇၼ တိတ်ႉထိ ပပိၺ်ႇၸတြႃးလူင်ၵေႃႈ မိူဝ်းလေႃးပေႃးၼႆ ဢမ်ႇၶုၼ်ႈၵႂႃႇႁႃႉ ၶုၼ်ႈၵႂႃႇယဝ်ႉ မၼ်းသႂ်ယဝ်ႉၼႆ ၸိုၼ်ႈသႂ်ယဝ်ႉ ၸိုၼ်ႈၸၢင်ႈယဝ်ႉ ၸႅတ်ႈၸၢင်ႈယဝ်ႉ။ ဢုပမႃႇမိူၼ်ၼင်ႇၼၼ်ယဝ်ႉ။ ဢုပမႃႇမိူၼ်ၼင်ႇၼၼ်ယဝ်ႉ။ တႃႇၼႁဝ်းတႄႉ ၸိုၼ်ႈသႂ်၊ သီႇလႁဝ်းတႄႉ ၸိုၼ်ႈသႂ်၊ ၽႃႇဝၼႃႇႁဝ်းတႄႉ ၸိုၼ်ႈသႂ်။ ဢၼ်လေႃးမၼ်းၼၼ်ႉ မႃးလေႃးမၼ်းၼႆႉ ၸင်ႇတေသႂ်။ ၵွပ်ႈပိူဝ်ႈဢၼ်ၼၼ်ႉ ၵွပ်ႈပိူဝ်ႈဢၼ်ၼၼ်ႉ မၼ်းၸင်ႇဝႃႈ မၼ်းထူၺ်ႈလႆႈ ပႄႇလႆႈတိတ်ႉထိ။ ၵမ်းၼႆႉၼႆႉ ႁႂ်ႈမၼ်းပေႃးၸိုၼ်ႈသႂ် ႁႂ်ႈမၼ်းပေႃးပႄႇလႆႈတိတ်ႉထိၼႆႉ တေလႆႈဢဝ်ဢီႈ ၵၢၼ်သမထ ဢမ်ႇႁဵတ်းၵၢၼ်ဝိပသ်သၼႃႇ ဢမ်ႇပႆႇၸိုၼ်ႈသႂ် ဢမ်ႇပႆႇထိုင်တီႈ ဢၼ်ဝႃႈၼႆႉ ၵွပ်ႈပိူဝ်ႈဢၼ်လေႃးမၼ်း ၽိတ်းႁႃႉၽိတ်း။ ပေႃးတၢင်းလေႃးၽိတ်းယူႇ ပေႃးၼႆ ၸင်ႇတေၸိုၼ်ႈသႂ်လႆႈ ၸိုၼ်ႈသႂ်လႆႈ။ ၵွပ်ႈပိူဝ်ႈမၼ်းၸိုၼ်ႈသႂ်လႆႈၼၼ်ႉ တီႈဢၼ်ႁဝ်းမုင်ႈမွင်းၼၼ်ႉၼႆၵေႃႈ တဵမ်ထူၼ်ႈမႃး ပၼ်ၵျေးၸူးတဵမ်ထူၼ်ႈတင်းႁဝ်းယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ယေႃးၵီႇၶဝ် သေႃးတႃႇပတ်ႉတိမႅၵ်ႉ သေႃးတႃႇပတ်ႉတိၽူဝ်ႇ သေႃးတႃႇပၼ်ႇပုၵ်ႉၵူဝ်ႇၼႆႉ မၼ်းပဵၼ်ပၵတိသႃႇဝၵ ၼိပ်ႉပၢၼ်ႇၼႆႉ လႆႈတီႈလဵဝ် ဢဝ်တီႈလဵဝ်။ ပေႃးဝႃႈၼႆၸိုင် ဢွၼ်တၢင်းသုတ်း တေလႆႈႁဵတ်းသင်၊ တေလႆႈပႄႇတိတ်ႉထိ ပွင်ႇၸႂ်။ ဢွၼ်တၢင်းသုတ်း တေလႆႈႁဵတ်းသင်။ ပေႃးဝႃႈတေႁဵတ်းတႃႇၼၼႆ တီႈၺႃးမၼ်းၵေႃႈ မီးမွၵ်ႇလူင်ၼိုင်ႈယဝ်ႉ ၵေႃႈတေမိူဝ်းလူႇယဝ်ႉ ၼေႃႈ၊ တေမိူဝ်းလူႇတီႈၽြႃးယဝ်ႉၼႆ။ ၼႂ်းမွၵ်ႇၼႆႉ ယႃႇပေဢဝ်တိတ်ႉထိၵႂႃႇမိူဝ်းၸပ်းသႂ်ႇ။ ပေႃးပႃးတိတ်ႉထိႁႂ်ႈလႆႈမိူဝ်းလူႇမွၵ်ႇလူင်ၼႆႉ ပေႃးၼႆ မွၵ်ႇလူင်ၼႆႉ မၼ်းလိူင်ႁူဝ်ၵိုၼ်းငိုၼ်း ပေႃးၼႆ ပေႃးတိတ်ႉထိလူင်ၼၼ်ႉ မိူဝ်းၸွႆးသႂ်ႇ ပေႃးၼႆၵေႃႈ မွၵ်ႇလူင်ၼႆႉ သဝ်းၵႂႃႇ သဝ်းၵဝ်ႇဝဝ်းမွၵ်ႇၵႂႃႇယဝ်ႉ။ ၵဝ်တေလူႇၼမ်ႉၵွၵ်းၼိုင်ႈ ၵဝ်မီးၼမ်ႉၵတ်းၼမ်ႉသႂ်ဝႃႈ တေမိူဝ်းလူႇၽြႃးပဵၼ်ၸဝ်ႈၼႆ ၼမ်ႉတႄႉသႂ်။ ပေႃးတိတ်ႉထိလူင်ၼၼ်ႉ မိူဝ်းသႂ်ႇလူး ပေႃးၼႆ ၶုၼ်ႁႃႉ သဝ်းဝႃႈႁႃႉ။ ၵၢၼ်တႃႇၼၵေႃႈ ပဵၼ်ၸိူင်ႉၼႆ။ ပေႃးတၢင်းဢဝ်တိတ်ႉထိ တၼ်ႇႁႃႇ မႃႇၼ တိတ်ႉထိ ပပိၺ်ႇၸ တြႃးလူင် တွင်းဢွၼ်ႁူဝ်ၼမ်းၼႃႈ ႁႂ်ႈလႆႈႁဵတ်းၵၢၼ်တႃႇၼ ပေႃးၼႆၸိုင် မၼ်းလေႃးတိတ်ႉထိ တိၵ်းတိၵ်း ပေႃးၼႆၸိုင်ၼႆႉ မၼ်းပဵၼ်ဢထွၵ်ႈဢပၢၵ်ႈ ၸွႆႈထႅမ်ၼိပ်ႉပၢၼ်ႇလႆႈ။ ပွင်ႇၸႂ်ႁိုဝ်။ ပေႃးပွင်ႇၸႂ်တီႈတႃႇၼ တၢင်းလူႇ ဢၼ်ႁဝ်းလူႇႁဝ်းတၢၼ်း ပေႃးၼႆၵေႃႈ ႁဝ်းတေၵမ်သိၼ်ႁႃႈၼႆၵေႃႈ ႁႂ်ႈပွင်ႇၸႂ်ၵၼ်ၼႆ ၼေႃႈ။ ႁဝ်းတေၵမ်သိၼ်ႁႃႈ ပေႃးၼႆၵေႃႈ ႁႂ်ႈပွင်ႇၸႂ်ၵၼ်ၼႆ။ ႁဝ်းတေႁဵတ်းၵၢၼ်သမထၼႆၵေႃႈ ႁႂ်ႈပွင်ႇၸႂ်ၵၼ်ၼႆ။ ဢေႃႈ ပႄႇတိတ်ႉထိသေဢွၼ်တၢင်း ၼႆႉ ဢယေးယႂ်ႇသေပိူၼ်ႈ ၼႆႉၼႃႇ လၢတ်ႈဝႃႈ တိတ်ႉထိၼႆႉ မၼ်းဢယေးယႂ်ႇၵႃႈႁိုဝ်ၼိုင်ႈ ပီႈၸမ်ၸိူဝ်ႉၽၼ်းငရၢႆး ဢမ်ႇသုတ်းဝၢႆးလႆႈ ဢၼ်ဝႃႈ ၵွပ်ႈပိူဝ်ႈတိတ်ႉထိ ၵွပ်ႈပိူဝ်ႈသင်။ ၶၢဝ်းတၢင်းသင်ႇသရႃႇၵႂႃႇယဝ်ႉ ဢၼ်တီႈသုတ်းမၼ်းၼႆႉၵေႃႈ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈတိတ်ႉထိ။ ၶၢဝ်းတၢင်းသင်ႇသရႃႇ ပေႃးၼႆ တႃႇတၢႆၵိူတ်ႇၵိူတ်ႇ ဢမ်ႇမိူၼ်ဢမ်ႇဝၢႆး ၵႂၢမ်းတႆးလူင်ႁဝ်းဝႃႈ လင်ၸၢင်ႈဝၢႆးႁႂ်ႈပေႃးႁိုဝ် ႁဵတ်းသင်မၼ်းဝၢႆးလႃႇ ပေႃးၼႆ မႃႇၼဢၼ်ပဵၼ် မႃႇၼဢၼ်ၽိတ်းမၼ်း ၵွပ်ႈပိူဝ်ႈသင်၊ ၵွပ်ႈတိတ်ႉထိၼႆႉ။ ဢၼ်ၼႆႉၼႆႉ တွၼ်ႈတႃႇယေႃးၵီႇပုၵ်ႉၵူဝ်ႇ ဢၼ်ဢႃးထုတ်ႉၵၢၼ်တြႃးၶဝ် ႁႂ်ႈမေႃပိူၼ်ႈမီးႁႅင်းၸႂ်ႁႅင်းၺၢၼ်ႇ ႁႂ်ႈလႆႈဢႃးထုတ်ႉၼႆႉ ဢေႃႈ လူဝ်ႇလႆႈပႄႇတိတ်ႉထိၼႆႉ ပွင်ႇၸႂ်ႁႃႉ၊ ထၢင်ႇၸႅင်ႈမႃးႁႃႉ။ ဢၼ်သြႃႇသမႃး ၼႄပၼ် ပၢင်ပၼ် သွၼ်ပၼ် တၢင်းမၼ်းၼႃႇ ဝႃႈၼႆ။ သြႃႇသမႃးၼႆႉ လႆႈပဵၼ်တိတ်ႉထိၼႆႉ မိူၼ်ၼင်ႇၸိူင်ႉႁဝ်းမုၵ်ႉၼၢမ်ၸဵဝ်းၼိူဝ်ႉၵၼ် ဢဝ်ဢွၵ်ႇပႅတ်ႈတႄႉ ၸၢင်ႈႁဵတ်း ၸၢင်ႈပဵၼ်လႆႈၼေႃႈ။ ဢဝ်တြႃးႁႂ်ႈလႆႈႁေႃးၼႄတၢင်းမၼ်း ပျႃးၼႄတၢင်းမၼ်း ပၢင်ၼႄတၢင်းမၼ်း ၸိူင်ႉၼႆ တႃႇတေဢဝ်ၺၢၼ်ႇႁႂ်ႈလႆႈၶိုၼ်းထူဝ်းထိုင် ႁူႉၸၵ်းၼိူဝ်ၶၼ်ႇထႃႇၸဝ်ႈၵဝ်ႇ ပဵၼ်လူႉၼၼ်ႉ ပဵၼ်တႃႇဝုၼ်ႇပုၼ်ႈၽွၼ်း ယေႃးၵီႇပုၵ်ႉၵူဝ်ႇ ဢၼ်ၵျၢင်ႉၵမ်ၶဝ်ဝႆႉၼႃႇ။ ပေႃးႁဵတ်းၸဝ်ႈပေႃးၼႆၵေႃႈ တိတ်ႉထိလူင်ၼၼ်ႉ သြႃႇသမႃးႁေႃးယဝ်ႉၼႆၵေႃႈ မၼ်းၸင်ႇမႃးမုၵ်ႉမႃးထွတ်ႇပၼ်ႁဝ်းလူး။ ပေႃးဢမ်ႇထွတ်ႇဢဝ်ႁဝ်း ၸင်ႇတေလႆႈ။ ၵွပ်ႈပိူဝ်ႈၸိူင်ႉၼႆၼႆႉ ဢေႃႈ ႁဝ်းၼႆႉ ဢၼ်ၽိတ်းမႃး ၵႃႈပူၼ်ႉမႃးၼႆႉ ပေႃးယၢမ်းၽွင်းတေႃႈလဵဝ်ၼႆႉ မႄးလႆႈၵေႃႈမႄး ပေႃးဢမ်ႇမႄးလႆႈၵေႃႈၼႆႉ မႄးဢဝ်ၶၢဝ်းတၢင်းမၼ်း ၸင်ႇမီး မီးယဝ်ႉ ဢမ်ႇမီးယဝ်ႉ။ သႃႇရၼႄၵၼ် ႁႂ်ႈပေႃးပွင်ႇပွင်ႇလႅင်းလႅင်းႁေယဝ်ႉၼႆၵေႃႈ မေႃဢဝ်ၼႆၵေႃႈ မၼ်းၸၢင်ႈႁဵတ်းယူႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ပၵတိသႃႇဝၵ ၼိပ်ႉပၢၼ်ႇၼႆႉ တီႈပတိပုၵ်ႉၵူဝ်ႇၼႆႉ တေပေႃးလႆႈၵႂႃႇၼႆ ပွင်ႇၸႂ်။ ဢေႃႈ ပေႃးပွင်ႇၸႂ်ယဝ်ႉ ပေႃးၼႆၼႆႉ ဢၼ်လူဝ်ႇႁဵတ်းၼႆႉ ပဵၼ်ၽႂ် ပဵၼ်တူၼ်တႃႇတူဝ်ၽႂ်ၶိင်းမၼ်းၵူၺ်းဝႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ၼင်ႇႁိုဝ်ႁဝ်းပေႃးတေလႆႈ ပၵတိသႃႇဝၵ ပိတ်ႉၸုပၼ်ႇၵႃႇလ ၽဝၸၢတ်ႈၼႆႉၼႆ သမ်ႉဝႃႈ သီႇမၵ်ႉသီႇၽူဝ်ႇဢမ်ႇလႆႈၼႆၵေႃႈ လႆႈၵႂႃႇ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇၼႆၵေႃႈ ၽဝဢွၼ်ႇႁဝ်းၼႆႉ တမ်းၸႂ်ႁႃႉ ၵတ်းယဵၼ်ယဝ်ႉၼႆ ၼႂ်းလေႃးၵလူင်ၸိူဝ်းၼႆႉၼႆႉ ႁပ်ႉသူးယွၼ်းပဵၼ်ၽြႃးၼႆႉ ႁဝ်းလႆႈပူၼ်ႉတၢင်းတုၵ်ႉၶယၢပ်ႇယၢၵ်ႈၶၢၼ်ၸႂ် ၼႂ်းလေႃးၵလူင်ၼႆႉယဝ်ႉၼႆႉ တုၵ်ႉသုၶဢၼ်ၸႅတ်ႈဢၼ်မၢၼ်ႇ တီႈၵတ်းယဵၼ်ဢၼ်ၸႅတ်ႈဢၼ်မၢၼ်ႇ ႁဝ်းလႆႈယဝ်ႉ ပေႃးၼႆ ၼႂ်းလေႃးၵလူင်ၼႆႉ ႁဝ်းထုၵ်ႇလႆႈႁွင်ႉသေႃႇၵေႃႈ ႁဝ်းတေႁွင်ႉသေႃႇလႆႈ၊ ႁဝ်းထုၵ်ႇလႆႈၸႂႃးၵေႃႈ ႁဝ်းတေလႆႈၸႂႃးၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ် ပေႃးၼႆၸိုင် ပႆႇထွၼ်ထွတ်ႇထွႆလႆႈ တိတ်ႉထိလူင်ၼႆႉ သေလႄႈ ၵႂႃႇမႃးလႅၼ်ႈႁဵတ်းဢၼ်ၼိုင်ႈယဝ်ႉဢၼ်ၼိုင်ႈ ပေႃးၼႆ ဢၼ်လႂ်ၵေႃႈ တိုၵ်ႉလူဝ်ႇတိတ်ႉထိ တိတ်ႉထိ ပေႃးၼႆၸိုင် ႁဝ်းၼႆႉပဵၼ် ပူႇလၢႆးလေႃး ၼၢႆးလၢႆးလေႃး တီႈၼႆႈ ပေႃးလၢႆးလေႃးၵေႃႈ တၢင်းၵႂႃႇဢမ်ႇၸႂ်ႈဢႃႈ ၼေႃႈ။ လၢႆးလေႃးမႃးၵေႃႈ ပေႃးလၢႆၸၢတ်ႈ ဝႃႈၼေႃႈ။ ၼႆႉလဵဝ်ၼႆႉ လူဝ်ႇဢဝ်မၼ်းၸဵၼ်ႇသႂ်ႇဢဝ် ၼႆႉလူဝ်ႇဢဝ်ပႅတ်ႈဢီႈသင် လူဝ်ႇလိူၵ်ႈပႅတ်ႈဢီႈသင် လူဝ်ႇပၢၵ်ႈပႅတ်ႈဢီႈသင်ၼႆၵေႃႈ သြႃႇသမႃးၼႄဢဝ်ဝႃႈၼႆ လူဝ်ႇႁဝ်းၶတ်းၸႂ်ႁႂ်ႈလႆႈ ဢေႃႈ ဢၼ်ၼႆႉလူဝ်ႇလိူၵ်ႈပႅတ်ႈ ဢၼ်ၼႆႉလူဝ်ႇၸၼ်ပႅတ်ႈ ဢၼ်ၼႆႉလူဝ်ႇပၢၵ်ႈပႅတ်ႈ ဢဝ်ၺၢၼ်ႇၵေႃႈၺၢၼ်ႇမၼ်းႁႂ်ႈလႆႈ ၶတ်းၸႂ်ၵျၢင်ႉၵမ်ၵႂႃႇပႅတ်ႈၼႃႇ ၸင်ႇမၼ်းယၢပ်ႇဢိူဝ်ႈ။ ၵူၺ်းၵႃႈ ပေႃးၺႃးသြႃႇသမႃးလီ ပေႃးၼႆၵေႃႈ ဢၵျွင်းဝႃႈ ႁင်းၸဝ်ႈၵဝ်ႇၼႆႉ ၽိတ်းယူႇၼႆၵေႃႈ ၸင်ႇတေမေႃယႃ မေႃယႃ မေႃလုမ်းလႃးၶိုၼ်းၸဝ်ႈၵဝ်ႇ ၽိတ်းယူႇၵေႃႈ ႁင်းၸဝ်ႈၵဝ်ႇၽိတ်းၵူၺ်းဢႃႈ။ မိူဝ်ႈၼၼ်ႉ ႁဝ်းႁူႉၼႃႇၼေႃႈ လူႇသေဝႃႈၼႆၵူၺ်းၼႃႇၼေႃႈ။ ပေႃးႁူႉယဝ်ႉ ပေႃးၼႆ တၢင်းတိုၵ်ႉၽိတ်းယူႇတႄႉ တိုၼ်းမၼ်း ပဵၼ်ပူႇတိုဝ်ႉၼၢႆးတိုဝ်ႉၵူၺ်းၼႃႇ။ ႁူႉယဝ်ႉလႄႈ တၢင်းတိုၵ်ႉဝႃႈ ၽိတ်းယူႇဝႃႈၼႆ တိုဝ်ႉဢႃႈ တိုဝ်ႉဢႃႈ မိူၵ်ႈမႂ်ႇဢႃႈ။ ႁူႉယူႇလႄႈ တၢင်းၵႂႃႇႁဵတ်းမိူၵ်ႈမႂ်ႇ တၢင်းၵႂႃႇႁဵတ်းယူႇၼႆႉ မၼ်းမိူၵ်ႈမႂ်ႇတႄႉတႄႉ။ ၼႆ ၶိင်ႇၶႃႇယၢမ်းၽွင်းၸိူဝ်းၼင်ႇၼႆၼႆႉ လႆႈထွမ်ႇသဵတ်ႈၸႃႇတြႃး ၶဝ်ႈၸႂ်လႄႈ ဢဝ်တိုၵ်ႉဝႃႈ မိူၵ်ႈမႂ်ႇ ပေႃးၼႆတႄႉ ဢၼႃႇၵၢတ်ႈ ၼႆႉ ဢရိမဵတ်ႉတေႇယႃႇ ၼႆႉတႄႉ ယႃႇပေသူးယႃႇ။ သူး သူးၵေႃႈ မၼ်းထူဝ်းၼႃႇ။ တိုၵ်ႉပဵၼ်ၵူၼ်းမိူၵ်ႈမႂ်ႇ ပေႃးၼႆ တေမီးၸဝ်ႈလႂ်ၽႃႉလႂ် မႃးၶျွတ်ႈၵေႃႈ ဢမ်ႇႁူႉၼႆ။ ၵွပ်ႈပိူဝ်ႈၼၼ် ယႃႇပေႁႂ်ႈပဵၼ် ဢၼ်ပူႇမိူၵ်ႈမႂ်ႇၼၢႆးမိူၵ်ႈမႂ်ႇၼၼ်ႉ ယၢမ်းၽွင်းၵႃႇလ ဢၼ်ႁဝ်းႁွတ်ႈထိုင်ယူႇတေႃႈလဵဝ်ၼႆႉ ႁႂ်ႈပေႃးပႄႇလႆႈ ဢၼ်လူဝ်ႇလႆႈပႄႇ ဢၼ်လူဝ်ႇလႆႈသုၵ်ႈ ဢၼ်လူဝ်ႇလႆႈပွတ်ႈ ဢဝ်ၺၢၼ်ႇၽႂ်ၺၢၼ်ႇမၼ်းၼႆလႄႈ ဢႃးၵူဝ်း ၵူဝ်းဝႆႈၺၢၼ်ႇတြႃးသေလႄႈ ၵျၢင်ႉၵမ်ၵႂႃႇ ပေႃးၼႆ ပိတ်ႉၸုပၢၼ်ႇၸၢတ်ႈၼႆႉၼႆႉ ပဵၼ်ဢမ်ႇႁွတ်ႈၼႆႉ မၼ်းမီး မၼ်းတေလႆႈႁွတ်ႈ တေလႆႈၽႅဝ် တေလႆႈထိုင်ယူႇ ဢမၢၼ်ႇၼႆႉ ယုမ်ႇယုမ်ႇယမ်ယမ်သေလႄႈ ၶတ်းၸႂ်ၵျူဝ်းၸႃးၵႂႃႇ ၽၢင်မၼ်းတႄႉ။ ဢႃႇသ ဢေႃးၵႃႇသ တူၼ်ဢၼ်ၸဝ်ႈၵူႈဝႃႈ ၼႂ်းၵၢၼ်တြႃးသၢမ်ယိူင်ႈ ႁူႉလႆႈပိူင်တိတ်းၵႂႃႇ ဢထမ်ႇမႃႇသၢတ်ႈယိူင်ႈ ပိူင်ၼႆႉဢဝ်မူတ်းၸၢင်ႇ တူဝ်ၶႃႈၸင်ႇၵွၼ်းတွၼ်ႈၵုပ်ႉဝႆႈ ႁႂ်ႈလႆႈထူၼ်ႈသၢမ်ၵႃႈ ဝူၼ်ႉတၼႃႇၵွမ်ႈယေႃး ယွၼ်းၵၼ်ႇတေႃးတီႈၶႃႈ။ Sabbītiyo vivajjantu, sabbarogo vinassatu, mā te bhavatvantarāyo, sukhī dīghāyuko bhava. Abhivādanasīlissa niccaṃ vuḍḍhāpacāyino, cattāro dhammā vaḍḍhanti, āyu vaṇṇo sukhaṃ balaṃ.